မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း မိၼ်းဢွင်ႇလၢႆႇ ယူႇၼႂ်းထႃႇၼႃႉၸွမ်ၸိုင်ႈမိူင်းႁူမ်ႈတုမ်သေယဝ်ႉၵေႃႈၼႆ လႆႈဢွၵ်ႇၶၢဝ်းတၢင်းထိုင်မိူင်းထႆးၶႃႈၼေႃႈ ၼႂ်းဝၼ်းထီႉ 6 ထိုင်ဝၼ်းထီႉ 7 ၼႆႉၼႆၶႃႈ။ ဢွၼ်ၼႃႈတီႈတေမႃးမိူင်းထႆးၼႆႉၼႆ လႆႈႁူပ်ႉထူပ်းတင်းၽူႈလႂ်ၽႂ်ၽွင်ႈၼႆ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်းၼႆၶႃႈၼေႃႈ။ ထီႉၼိုင်ႈၼႆႉတႄႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ လႆႈႁူပ်ႉထူပ်းတင်းၸွမ်ၸိုင်ႈသီၸိၼ်ႉၽိင် ၽူႈၼမ်းမိူင်းၶႄႇၶႃႈ ႁူပ်ႉထူပ်းၵၼ်တီႈမိူင်းၶႄႇၼႆၶႃႈဢေႃႈ။ ယဝ်ႉၵေႃႈ ၸွမ်ၸိုင်ႈဝလႃႇတီႇမီႇယႃႇ ပူႇတိၼ်ႇ ၽူႈၼမ်းရတ်ႉသျႃး ၸွမ်ၸိုင်ႈရတ်ႉသျႃး ႁူပ်ႉထူပ်းၵၼ်တီႈမိူင်းရတ်ႉသျႃး။ မႃးထႅင်ႈၶႃႈ ႁူပ်ႉထူပ်းတင်း ၼႃႇရဵၼ်ႇထရႃႇ မူဝ်ႇတီႇ ၸွမ်ၽွင်းလူင်မိူင်းဢိၼ်းတီးယႃး ဢၼ်ၼႆႉႁူပ်ႉထူပ်းၵၼ်တီႈမိူင်းဢိၼ်းတီးယႃး။ မႃးထႅင်ႈၶႃႈ ၶိမ်းၸွင်ႇဢုၼ်း ၽူႈၼမ်းသုင်သုတ်းၵူဝ်းရီးယႃးၼိူဝ် ဢၼ်ၼႆႉႁူပ်ႉထူပ်းၵၼ်တီႈမိူင်းၶႄႇ။ မႃးထႅင်ႈ ပရႃႇပူဝ်ႇဝူဝ်ႇ သူႇၼဵၼ်ႇတူဝ်ႇ ၸွမ်ၸိုင်ႈဢိၼ်းတူဝ်းၼီးသျႃး ဢၼ်ၼႆႉႁူပ်ႉထူပ်းၵၼ်တီႈမိူင်းၶႄႇ။ ၵမ်းၼႆႉမႃးထႅင်ႈၶႃႈ ႁူပ်ႉထူပ်းတင်း ဢလႅၵ်ႉသၢၼ်းတႃး လူႇၶႃႇသႅင်ႇၵူဝ်ႇ ၸွမ်ၸိုင်ႈမိူင်းပႄႇလႃႇရုတ်ႉ ဢၼ်ၼႆႉႁူပ်ႉထူပ်းၵၼ်တီႈမိူင်းႁူမ်ႈတုမ်လႄႈမိူင်းၶႄႇ။ မႃးထႅင်ႈၶႃႈ ႁူပ်ႉထူပ်းတင်း ဢၼ်ဝႃႇ ဢၼ်ပရႃႇႁိမ် ၸွမ်ၽွင်းလူင်မိူင်းမႃႇလေးသျႃး ဢၼ်ၼႆႉႁူပ်ႉထူပ်းၵၼ်တီႈမိူင်းၶႄႇ။ မႃးထႅင်ႈ ႁူပ်ႉထူပ်းတင်း ထွင်ႇလုၼ်ႇ သီႇသူႇလိတ်ႉ ၸွမ်ၸိုင်ႈ တေလႆႈဝႃႈ ၽူႈၼမ်းမိူင်းလၢဝ်းၶႃႈၼေႃႈ ၽူႈၼမ်းမိူင်းလၢဝ်း ဢၼ်ၼႆႉႁူပ်ႉထူပ်းၵၼ်တီႈမိူင်းလၢဝ်းၶႃႈ။ မႃးထႅင်ႈ ႁူပ်ႉထူပ်းတင်း ၶႃႇသိမ်ႇ ၸူဝ်ႇမၢတ်ႉ တူဝ်ႇၶႃႇယႅပ်ႉ ဢၼ်ၼႆႉပဵၼ် ၸွမ်ၸိုင်ႈၶႃႇသၵ်ႉသထၢၼ် ႁူပ်ႉထူပ်းၵၼ်တီႈၶႃႇသၵ်ႉသထၢၼ်။ ပေႃးယဝ်ႉၵေႃႈ ႁူပ်ႉထူပ်းတင်းၽူႈၼမ်းထႆးၶႃႈၼေႃႈ ၼႂ်းဝၼ်းထီႉ 6 တေႃႇထိုင်ဝၼ်းထီႉ 7 ၼႆႉၼႆၶႃႈ။ လွင်ႈတီႈဢၼ်ဢွၵ်ႇၶၢဝ်းတၢင်းတီႈၼႂ်းမိူင်းထႆး ပွၵ်ႈၵမ်းၼႆႉၼႆႉ ဢုပ်ႇဢူဝ်းလွင်ႈသင်ၵၼ်ဢၼ်လႂ်ၼႆ ပေႃးဝႃႈပိူၼ်ႈႁူပ်ႉထူပ်းဢုပ်ႇဢူဝ်းၵၼ်ယဝ်ႉယႃႇယဝ်ႉၼႆၶႃႈ တေႁူပ်ႉထူပ်းယဝ်ႉၵေႃႈ မႃးပွင်ႇလႅင်းပၼ်ပီႈၼွင်ႉၶႃႈၵႂႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်တီႈပိူၼ်ႈဢုပ်ႇဢူဝ်းၵၼ်တႄႉၵေႃႈ တေမီးယူႇလၢႆလၢႆလွင်ႈၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ် ၸုမ်းၸႃးၽႅၼ်ႉ ဢၼ်လႅၼ်ပိူၼ်ႈတၢင်းဢွၼ်ႊလၢႆႊၶႃႈၼေႃႈ ႁႂ်ႈလွင်ႈယႃႈမဝ်းၵမ် လွင်ႈၵၢၼ်ၵႃႉၵၢၼ်ၶၢႆ လွင်ႈထႅၵ်ႉၼူဝ်ႇလူဝ်ႇၵျီႇ လွင်ႈမႄႈၼမ်ႉဢမ်ႇၸိုၼ်ႈသႂ် မႄႈၼမ်ႉၵူၵ်း လႄႈၸိူဝ်းၼႆႉၼႆၶႃႈၼႃႇ လႆႈႁၼ်ဢုပ်ႇဢူဝ်းၵၼ်ယူႇလၢႆလၢႆလွင်ႈၶႃႈ။ ပႃးၸဵမ်လွင်ႈႁႅင်းၵၢၼ်ၶႃႈၼေႃႈ လွင်ႈႁႅင်းၵၢၼ်ၼႆႉၵေႃႈ မီးလွင်ႈလူင်းလၢႆးမိုဝ်း MoU ၵၼ်ယဝ်ႉ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တင်းသဵင်ႈတင်းမူတ်းပဵၼ်ႁိုဝ်ၼႆ တေႁူပ်ႉထူပ်းယဝ်ႉၵေႃႈ မႃးပွင်ႇလႅင်းပၼ်ထႅင်ႈၵမ်းၼိုင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ တႃႇဢေႇရႃႇဝတီႇ ႁွင်ႈၵၢၼ်ၶၢဝ်ႇ AP ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ႁွင်ႈၵၢၼ်ၶၢဝ်ႇ TNN ၼႆၶႃႈၼေႃႈ ႁူမ်ႈၵၼ်လၢႆဢၼ် ယဝ်ႉၵေႃႈ ၵဵပ်းႁွမ်တွမ်ၸူႉဝႆႉ ႁဵတ်းၸိူင်ႉၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၼ်လႅၵ်ႈငိုၼ်း ၶၼ်ၶမ်းၼႂ်းဝၼ်းမိူဝ်ႈၼႆႉဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်းငဝ်းလၢႆးမိူင်းႁူမ်ႈတုမ်ၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼေႃႈ။ ငဝ်းလၢႆးၶၼ်ငိုၼ်းၶႃႈလူး တေပဵၼ်ႁိုဝ် ၶၼ်ငိုၼ်းၸွင်ႇတေၶိုၼ်ႈမႃးႁိုဝ်ၼႆ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆး ဢွၼ်တၢင်းၶႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 66,300 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,500။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 64,975 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 67,300 ၶႃႈ။ 1 တေႃႇလႃႇဢမေႇရိၵၼ်ႇၼႆႉ တေလႅၵ်ႈလႆႈငိုၼ်းထႆးယူႇ 33.09 ဝၢတ်ႇၼႆဢေႃႈ။ ၵမ်းၼႆႉႁဝ်းမႃးထွမ်ႇတူၺ်းၶၼ်ၶမ်းတီႈၼႂ်းမိူင်းတႆးမိူင်းႁူမ်ႈတုမ် ၶမ်းသႅၼ်းပၢၼ်ၵဝ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,930,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10 လၢၼ်ႉ။ ဢူဝ်းႁူဝ်း ၶမ်းၶိုၼ်ႈၼေႃႈ။ ၵမ်းၼႆႉ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,340,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,410,000။ ၶမ်းသႅၼ်းပၢၼ်မႂ်ႇၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,760,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,830,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,180,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,250,000 ၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်း ၼႂ်းမိူင်းတႆးလႄႈ မိူင်းႁူမ်ႈတုမ်။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးသေလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 770။ ပေႃးဝႃႈဢဝ်ငိုၼ်းမၢၼ်ႈသေလႅၵ်ႈငိုၼ်းထႆး 100,000 ၼႆႉ တေလႅၵ်ႈလႆႈယူႇ 750 ၼႆဢေႃႈ ၶၼ်လႅၵ်ႈငိုၼ်း။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶၼ်လႅၵ်ႈငိုၼ်း လၢႆလၢႆငိုၼ်းၼေႃႈ။ 1 တေႃႇလႃႇဢမေႇရိၵၼ်ႇ လႅၵ်ႈလႆႈငိုၼ်းမၢၼ်ႈ 4,290၊ 1 ယူႇရူဝ်ႇ လႅၵ်ႈလႆႈ 4,960၊ 1 တေႃႇလႃႇသိင်ႇၵပူဝ်ႇ လႅၵ်ႈလႆႈ 3,350၊ 1 ယွၼ်ႇ လႅၵ်ႈလႆႈ 636၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈယူႇ 3,030။ ပေႃးဝႃႈႁဝ်းၶႃႈဢဝ်ငိုၼ်းမၢၼ်ႈလႅၵ်ႈငိုၼ်းၼွၵ်ႈမိူင်းၼေႃႈ 1 တေႃႇလႃႇၼႆႉ လႆႈပၼ်ယူႇ 4,400၊ 1 ယူႇရူဝ်ႇ လႆႈပၼ် 5,090၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,440၊ 1 ယွၼ်ႇ တေလႆႈပၼ်ယူႇ 653၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,110 ၼႆဢေႃႈ။ ငိုၼ်းမႃးလေးသျႃးၵေႃႈမီးၶႃႈၼႃႇ 95.32 ၼႆႉ လႅၵ်ႈလႆႈ 100,000။ ငိုၼ်းၵျႃႇပၢၼ်ႇ 3,673 ၼႆႉ လႅၵ်ႈလႆႈ 100,000။ ငိုၼ်းၵူဝ်းရီးယႃး 33,112 ၼႆႉ လႅၵ်ႈလႆႈ 100,000။ ငိုၼ်းဢိၼ်းတီးယႃး 2,158 ၼႆႉ လႅၵ်ႈလႆႈ 100,000 ၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ၸိူင်ႉႁိုဝ်ၽွင်ႈ ၶၼ်ငိုၼ်းတေၶိုၼ်ႈႁႃႉ တေလူင်းၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ ပေႃးမႃးတူၺ်းမိူဝ်ႈလဵဝ်ၼႆ ႁဝ်းတေႁၼ်လႆႈဝႃႈ လၢႆလၢႆမိူင်း တီႈၼႂ်းမိူင်းႁူမ်ႈတုမ်ၼႆႉၶႃႈၼႃႇ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်း ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈဢႃႇ ဢၼ်တီႈပိူၼ်ႈဢုပ်ႇဢူဝ်းၵၼ်ၼႆႉ ဢုပ်ႇပႃးလွင်ႈၸိူင်ႉႁိုဝ်ၽွင်ႈၼေႃႈ ၸွင်ႇတေမီးမႃး မိူၼ်ၸိူင်ႉဝႃႈ ၵူၼ်းတၢင်ႇတီႈတၢင်ႇမိူင်း ပိူၼ်ႈမႃးလူင်းတိုၼ်း ႁဵတ်းၼႆၼေႃႈ။ ပေႃးဝႃႈမီးၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ပိူၼ်ႈမႃးလူင်းတိုၼ်းတီႈမိူင်းႁဝ်းၵေႃႈ မၼ်းၵေႃႈတေႁဵတ်းႁႂ်ႈမိူင်းႁဝ်းၶႃႈၶိုၼ်ႈယႂ်ႇၼေႃႈ။ ၵူၼ်းမိူင်းၵေႃႈတေၸၢင်ႈမီးၵၢၼ်မီးငၢၼ်းႁဵတ်းၼႆ လွင်ႈၼႆႉၵေႃႈ တၢင်းႁၼ်ထိုင်ၶႃႈတႄႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ၶႃႈၼေႃႈ။ ပေႃးဝႃႈမီးတိုဝ်ႉတၢင်းလီမႃးၼႆၵေႃႈ တေလႆႈဢဝ်ၼၼ်ႉၼႃႇ၊ ပေႃးဢမ်ႇဢဝ်ၵေႃႈ ပိူၼ်ႈဢဝ်တိုဝ်ႉတၢင်းၼႆႉၼႆၼေႃႈ။ မၢင်ၵေႃႉၼႆႉ ၵုမ်ႇၶၢင်း ၵုမ်ႇၶၢင်း ၵုမ်ႇပွင်ႉၼႆထိုင်ၼေႃႈ။ ဢၼ်ၼၼ်ႉၵေႃႈဢမ်ႇလီ ဢၼ်ၼႆႉၵေႃႈဢမ်ႇလီ ဢၼ်ၼၼ်ႉၵေႃႈဢမ်ႇပဵၼ်လႆႈ ဢၼ်ၼႆႉၵေႃႈဢမ်ႇပဵၼ်လႆႈ ၶၢင်းၶၢင်းပွင်ႉပွင်ႉၼႆထိုင်ၼႆ ဢဝ်ၵႂႃႇဢဝ်မႃး ၸဝ်ႈၵဝ်ႇၵေႃႈ ဢမ်ႇလႆႈႁၢင်ႈၵူၺ်းဢမ်ႇၵႃးၼႆ မီးၵေႃႈ ၸၢင်ႈၺႃးသုမ်းသုၼ်ႇလႆႈတိုဝ်ႉတၢင်းၵႂႃႇၵေႃႈ ပဵၼ်လႆႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတီႈႁဝ်းၶႃႈ ပၵ်းတႃပႂ်ႉတူၺ်း ယဝ်ႉၵေႃႈ ႁႃသၢႆငၢႆငဝ်းလၢႆးၼႆၸိုင် မၼ်းၵေႃႈတေၸၢင်ႈပဵၼ်ၽွၼ်းလီ တွၼ်ႈတႃႇတူဝ်ၸဝ်ႈၵဝ်ႇ ႁင်းၽႂ်မၼ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။